မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 7 ပီ 2025 ၶႃႈၼႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇ တင်းၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၶႃႈၼေႃႈ။ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇ ၶၢဝ်ႇၶိုတ်းတၼ်း တွၼ်ႈတႃႇၼႂ်ၼႆႉ မီးသင်လၢႆလၢႆၼႆၶႃႈၼေႃႈ။ ၶၢဝ်ႇဢွၼ်တၢင်းသုတ်းၶႃႈ ယွၼ်းယိပ်းဢဝ်ၶၢဝ်ႇၶမ်းတၢင်းငဝ်းတႅမ်ႈဝႆႉ မၼ်းပဵၼ်ၶၢဝ်ႇဢၼ်သိုပ်ႇ ႁူဝ်ၶမ်ႈမိူဝ်ႈဝႃး ဢၼ်ၶႃႈလူၵႂႃႇဝႃႈ တီႈဝဵင်းတူၼ်ႈတီး ပူႇၵၢင်ႉပူႇႁဵင် ၼႂ်းပွၵ်ႉၼႂ်းယွမ်ႇ လႅၼ်ၵိၼ်ငိုၼ်းၵူၼ်းမိူင်းၼႆၶႃႈၼႃႈ။ ဝၢႆးသေၵူၼ်းမိူင်း ဢၼ်တေလႆႈၶၢမ်ႇၸိူဝ်းၼၼ်ႉ ၵႂႃႇတိူင်ႇတီႈတပ်ႉပႃႉထူးၼႆၵေႃႈ တပ်ႉပႃႉထူးသူင်ႇ ႁွင်ႈၵၢၼ် ပလိၵ်ႈလႄႈ ၽၢႆႇတႃႇၼႃႉၶဝ် မႃးၵူတ်ႇထတ်းၵႂႃႇၼႆၶႃႈၼေႃႈ။ တႃႇၼႃႉၼႆႉ ပဵၼ် တူႉသယႆႉၼိင်ႇၼိၼ်းယေး ဢၼ်ဝႃႈၼၼ်ႉၶႃႈၼေႃႈ။ လွင်ႈၽၢႆႇၽဵဝ်ႈမူၺ်ႉပႅတ်ႈ လွင်ႈဢၼ်ဢမ်ႇပဵင်းတြႃး ပူႇၵၢင်ႉပူႇၵႄႇ ဢၼ်ၼႂ်းပွၵ်ႉသဵင်ႇပၢၼ်း ၼႂ်းပွၵ်ႉသူၺ်ႇတဝ်ႇၼႆၶႃႈၼေႃႈ။ သွင်ၵေႃႉၼႆႉ မိူဝ်ႈလဵဝ် ထုၵ်ႇၸဝ်ႈၼႃႈတီႈပလိၵ်ႈၶဝ်လႄႈ ၽၢႆႇတႃႇၼႃႉၶဝ် ႁွင်ႉၵႂႃႇၵူတ်ႇထတ်း ၸႅတ်ႈႁၢဝ်ႈႁႅင်းလႄႈ တေပၼ်တၢင်းၽိတ်းၵႂႃႇၼႆၶႃႈၼေႃႈ။ ၶဝ်သွင်ၵေႃႉၼႆႉၵေႃႈ မိူဝ်ႈဢွၼ်တၢင်းၵေႃႈ ယၢမ်ႈပဵၼ်ၵူၼ်းၶွင်ႇသီႇသိုၵ်းမၢၼ်ႈမႃးမိူၼ်ၵၼ်ၼႆၶႃႈၼႃႈ။ မိူဝ်ႈလဵဝ် ၼႂ်းဝဵင်းလူင်တူၼ်ႈတီးၼႆႉ မီးယူႇ 22 ပွၵ်ႉၼႆၶႃႈၼေႃႈ။ ၼႂ်း 22 ပွၵ်ႉၼႆႉ ပႃးႁေ ဢမ်ႇပႃးႁေ သဵၼ်ႈမၢႆတႃႇတေႁၢပ်ႇထၢမ်းၵၢၼ်သိုၵ်းၼႆႉ လႆႈထၢမ်းငိုၼ်း ၵႃႈၵၢၼ်ႁဵတ်းသိုၵ်းၼႆႉၶႃႈၼႃႈ ၼိုင်ႈႁိူၼ်း 50,000 ၵူႈလိူၼ် ၵူႈလိူၼ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၵူၼ်းပိုၼ်ႉတီႈၶဝ်လၢတ်ႈမႃးတီႈသိုဝ်ႇၶၢဝ်ႇ ၶမ်းတၢင်းငဝ်းဝႃႈၼင်ႇၼႆၶႃႈၼႃႈ။ ယွၼ်ႉၼၼ်လႄႈ ၶဝ်ၸိူဝ်းၼႆႉ ႁဵတ်းၵိၼ်ငိုၼ်းၼႃႇၼႃႇလႄႈ ၵူၼ်းမိူင်းၵေႃႈ ဢမ်ႇပေႃးၸႂ်ႁေ ဢဝ်ၸိုဝ်ႈဢဝ်သဵင်ၶဝ် တင်းလၵ်းထၢၼ်မၼ်းႁေ ၵႂႃႇယိုၼ်ႈပၼ်ၸူးတီႈတပ်ႉပႃႉထူး ဢၼ်မီးၼႂ်းၸႄႈဝဵင်းလွၵ်ႉၸွၵ်ႇ မိူင်းတႆးပွတ်းၸၢၼ်းၼႆၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ၽၢႆႇၸဝ်ႈၼႃႈတီႈၶဝ် ၽၢႆႇလူင်ပွင်ၸိုင်ႈ ၶွင်ႇသီႇသိုၵ်းမၢၼ်ႈၶဝ် သူင်ႇမႃး ၸုမ်းသွင်ၸုမ်းၼႆၶႃႈၼႃႈ တႃႇတေမႃး ၸႅတ်ႈထတ်းတူၺ်း လွင်ႈဢၼ်ၼႆႉၼႆၶႃႈၼေႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈမႃးသိုပ်ႇထွမ်ႇတူၺ်းထႅင်ႈၶၢဝ်ႇ တႆးထီႇဝီႇဢွၼ်ႇလၢႆး ႁဝ်းၶႃႈတႅမ်ႈဝႆႉၶႃႈၼႃႈ။ ၵူၼ်းၼုမ်ႇၸိူဝ်းၵႂႃႇၽိုၵ်းၵၢၼ်သိုၵ်း တီႈတပ်ႉသိုၵ်းရၶႅင်ႇ AA ပႃးၼၢင်းယိင်းၼမ်မႃးၼႆၶႃႈ။ ႁၢင်လိူၼ်ထူၼ်ႈ 6 ပီ 2025 ၼႆႉ လႆႈႁၼ်ၵူၼ်းၼုမ်ႇၸုမ်းရၶႅင်ႇၶဝ် ၸုပ်ႈၼိုင်ႈယဝ်ႉၸုပ်ႈၼိုင်ႈ ၶဝ်ႈထႅဝ် တႃႇၵႂႃႇႁၢပ်ႇထၢမ်းၵၢၼ်သိုၵ်း ၼႂ်းတပ်ႉသိုၵ်းရၶႅင်ႇ AA။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 6 ပီ 2025 ၵူၼ်းၼုမ်ႇတီႈဝဵင်း မႄႈပုင်ႇ ၶပ်ႉထႅဝ်သေ တေဢွၼ်ၵၼ်ၵႂႃႇၶဝ်ႈၽိုၵ်းၵၢၼ်သိုၵ်း တီႈၼႂ်းတပ်ႉသိုၵ်းရၶႅင်ႇ AA သေ ၼႂ်းၼၼ်ႉ တေပႃးၼၢင်းယိင်းတင်းၼမ်ၼႆၶႃႈ။ လႆႈႁၼ်ၵူၼ်းၼုမ်ႇၶဝ်ႈမႃး ပုၼ်ႈတႃႇၵေႃႇတင်ႈၶိုၼ်း မိူင်းရၶႅင်ႇၼႆသေ မီးပၢင်ႁပ်ႉတွၼ်ႈလႄႈ ၸွမ်းသူင်ႇပၼ်ၼႆယဝ်ႉၶႃႈ။ ၼႆႉၵေႃႈ သူတ်ႉမၼ်း လုၵ်ႉတီႈ လႄးဝတီႇ FM ၼႆၶႃႈၼႃႈ ဢဝ်မႃးၼႆၵေႃႈ ၶႃႈယွၼ်းယိပ်းဢဝ် ငဝ်းႁၢင်ႈသဵင်တႆးၶဝ် ပိၼ်ႇဝႆႉၽၢႆႇတႆးမႃးလူၼႆၵွၼ်ႇၼေႃႈ။ ယဝ်ႉၵေႃႈ သိုပ်ႇမႃးထွမ်ႇတူၺ်းထႅင်ႈ ၸွမ်ၽွင်းလူင်မိူင်းထႆး မွပ်ႈဝႂ်ထႆးပၼ် ၸၢဝ်းၶိူဝ်းတီႈၵဵင်းႁၢႆး လၢတ်ႈႁႂ်ႈႁဵတ်းယဝ်ႉ ၽၢႆႇၼႂ်း 5 ဝၼ်းၼႆၶႃႈ။ ဝၼ်းထီႉ 28 လိူၼ်ထူၼ်ႈ 6 ပီ 2025 ၼႆႉ ၸွမ်ၽွင်းလူင်မိူင်းထႆး ၽႄႈထွင်ႇထၢၼ်း ၶျိၼ်ႇၼဝတ်ႉ လႄႈတင်း ၸုမ်းၽွင်းလူင် ဢိၵ်ႇလူၺ်ႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈ ၸႄႈတွၼ်ႈၵဵင်းႁၢႆး တူၺ်းယဵမ်ႈပၼ်ႁႅင်း ၸွႆႈထႅမ်ၽူႈထူပ်းၽေးၼမ်ႉထူမ်ႈသေပၢႆ ဢမ်ႇၵႃး ၵႂႃႇမွပ်ႈပၼ်ဝႂ်ၵပ်းတူဝ်မၢႆၾၢင်ထႆး တမ်ႈတီႈၵူၼ်းၸၢဝ်းၶိူဝ်း ၸိူဝ်းလႆႈႁပ်ႉပဵၼ်ၵူၼ်းထႆးၼႆယဝ်ႉ။ ၸွမ်ၽွင်းလူင် ၽႄႈထွင်ႇထၢၼ်း မႃးထိုင်တီႈႁူင်းႁေႃပၢင်ၵုမ် ႁူင်းႁဵၼ်းမႄႈၸၼ်ဝိတ်ႉထယႃႇၶူမ်း တီႈဝဵင်းမႄႈၸၼ် ၵဵင်းႁၢႆး မွပ်ႈဢၢပ်ႈပၼ်မၢႆၾၢင်ဝႂ်ၵပ်းတူဝ်ထႆး တမ်ႈတီႈၵူၼ်းၸၢဝ်းၶိူဝ်း ဢၼ်လႆႈႁပ်ႉပဵၼ်ထႆး တႃႇ 21 ၵေႃႉ ဝႃႈၼင်ႇၼႆၶႃႈၼႃႈ။ ၼႆႉတႄႉၵေႃႈ ႁူဝ်ႁုပ်ႈမၼ်းၵူၺ်းၶႃႈၼႃႈ၊ ပေႃးၶႂ်ႈႁူႉႁူဝ်ယွႆႈမၼ်း ၶဝ်ႈမိူဝ်းပၼ်ႁႅင်းၼႂ်းတီႈ ပဵတ်ႉတႆးထီႇဝီႇဢွၼ်ႇလၢႆးႁဝ်းၶႃႈ လႆႈၶႃႈၼေႃႈ။ မၼ်းယၢဝ်းၼႃႇလႄႈၶႃႈ တေယွၼ်းဢၢၼ်ႇပွတ်းပွတ်းၵူၺ်းၶႃႈၼေႃႈ။ ယဝ်ႉၶႃႈ ႁဝ်းၶႃႈမႃးသိုပ်ႇထွမ်ႇတူၺ်းထႅင်ႈၶၢဝ်ႇ ၵူၼ်းပၢႆႈၽေးသိုၵ်းၼႆႉၶႃႈ 2000 ပၢႆ တီႈဝဵင်းသီႇသႅင်ႇ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ႁၢဝ်ႈႁႅင်းၼႆႉၶႃႈၼႃႈ။ ၶႃႈယွၼ်းယိပ်းဢဝ်ၶၢဝ်ႇ သျၢၼ်းၼိဝ်း ၽူႈတွႆႇႁွၵ်ႈၶဝ် တႅမ်ႈဝႆႉၽၢႆႇတႆးၶႃႈၼႃႈ။ ၵူၼ်းပၢႆႈၽေးသိုၵ်း ဝၢၼ်ႈၵွင်ထူဝ်ႇ ဝၢၼ်ႈသလွင်းထွင်ႇ ဝၢၼ်ႈၼွင်ၵႅဝ်ႈ ဢၼ်ပၢႆႈမႃးယူႇဝႆႉတီႈၵျွင်းမူၺ်ႇတေႃႇလႄႈ ဝၢၼ်ႈၽလႃးၽိူၵ်ႇ ၼႂ်းဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်းၼႆႉ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ႁၢဝ်ႈႁႅင်း။ တႄႇဢဝ်လိူၼ်ႁူဝ်ၸုၼ်ႇၼႆႉမႃး ၸုမ်းပျီႇတူႉၸိတ်ႉပဢူဝ်း PNO ၶဝ် ႁႂ်ႈၵူၼ်းဝၢၼ်ႈတပူးထူဝ်း ၵွင်ထူဝ်ႇ လွႆငွၼ်း ၼွင်ဝူဝ် ပၢင်ၸၢၵ်ႈ ဢၼ်မီးၼႂ်းဢိူင်ႇၼွင်ၵႅဝ်ႈ လႄႈ ဝၢၼ်ႈၼွင်ထဝ်ႇ ၸိူဝ်းၼႆႉ ႁႂ်ႈၶၢႆႉပၢႆႈဝႆႉ။ ယၢမ်းလဵဝ် ပဵၼ်ၶၢဝ်းၽုၵ်ႇသွမ်ႈႁႃၵိၼ်လဵင်ႉတွင်ႉလႄႈ ၵူၼ်းဝၢၼ်ႈဢွၼ်ၵၼ်လႆႈၶၢႆႉပၢႆႈ ယူႇၸွမ်းသူၼ်ဝႆႉ။ ထိုင်မႃးႁၢင်လိူၼ်ၸုၼ်ႇၼႆႉသမ်ႉ လႆႈဢွၼ်ၵၼ်ပၢႆႈဢွၵ်ႇဝၢၼ်ႈဢွၵ်ႇသူၼ်မႃးတင်းၼမ်။ ၵူၼ်းပၢႆႈၽေးသိုၵ်း ဝၢၼ်ႈသလွင်းထွင်ႇ လၢတ်ႈၽူႈတွႆႇႁွၵ်ႈဝႃႈ ဢမ်ႇပၢႆႈၵေႃႈ ဢမ်ႇႁတ်းယူႇၶႃႈ၊ လႆႈငိၼ်းသဵင်ၵွင်ႈသဵင်မၢၵ်ႇၵူဝ်ၶႃႈဢေႃႈ။ မိူဝ်ႈဝႃးၼႆႉ မၢၵ်ႇလူင်တူၵ်းသႂ်ႇၼႂ်းဝၢၼ်ႈၶႃႈဢေႃႈ ဝႃႈၼႆၶႃႈၼႃႈ။ ဢွင်ႈတီႈၵူၼ်းပၢႆႈၽေးသိုၵ်း တီႈဝၢၼ်ႈၽလႃးၽိူၵ်ႇၼၼ်ႉ ယွၼ်ႉၵူၼ်းပၢႆႈၽေးသိုၵ်း ၶၢႆႉမႃးတင်းၼမ်လႄႈ မိူၼ်ၼင်ႇ သုမ်ႉ သုတ်း ၽႃႈၵၢင်ယုင်း လႄႈ ၽႃႈယၢင် မူၵ်းၵႃႇ ၸိူဝ်းၼႆႉ ဢမ်ႇၵုမ်ႇထူၼ်ႈ ၵွပ်ႈၼႆ လူဝ်ႇတၢင်းၸွႆႈထႅမ်ဝႆႉတင်းၼမ်ၼႆၶႃႈၼေႃႈ။ ၼႂ်းဝဵင်းသီႇသႅင်ႇၼႆႉၶႃႈၼႃႇ မိူင်းတႆးပွတ်းၸၢၼ်းၶႃႈ မိူင်းဢၼ်လႅၼ်လိၼ်တီႉၸပ်းၵၼ်တင်းမိူင်းယၢင်းလႅင် ၼႂ်းမိူင်းတႆးႁဝ်း ပွတ်းၸၢၼ်းသုတ်းသုတ်းၼၼ်ႉၶႃႈၼႃႇ။ ၵေႃႈတေလႆႈဝႃႈတႄႉၵေႃႈ ၶၢဝ်ႇၶႃႈတႄႉၵေႃႈ ၶၢဝ်ႇၶိုတ်းတၼ်းၵေႃႈ တေမီးမွၵ်ႈၼႆႉၵူၺ်းၶႃႈၼႃႇ။ တွၼ်ႈတႃႇၵၢင်ၼႂ်ၼႆႉ ၶမ်ႈဝႃးၼႆႉ ၶၼ်ၶမ်းၶႃႈၼႃႇ ၵိုတ်းၵႂႃႇတီႈ 1 ၵျၢပ်ႈ 78,600,000 ၶႃႈၼေႃႈ။ ၶၼ်ငိုၼ်း 1 ဝၢတ်ႇထႆး လႆႈယူႇ 103 ၶၼ်ပၢႆ 5 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,500၊ ငိုၼ်းၶႄႇ 1 ယွၼ်ႇ လႆႈယူႇ 603 ၶၼ်ၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ၶႅၼ်းတေႃႈ ပႂ်ႉမုင်ႈမွင်းၶၢဝ်ႇမႂ်ႇ ဢၼ်တေမႃး ၼႂ်းၶၢဝ်းယၢမ်းမႂ်ႇၼၼ်ႉသေ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ၶႃႈ တင်းၼႂ်းႁိူၼ်းသီလႅင် သီသူမ်ႈ လႄႈ သီလမ်ၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။